မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈ။ ၼႆႉၵေႃႈ ထတ်းႁၼ် ယႃႈယႃ ယႃႈၼူမ် ဢၼ်ၸၢင်ႈပဵၼ်ၽေး ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢႃႇႁႃႇရ တၢင်းၵိၼ်လႄႈ ယႃႈယႃၶႃႈၼေႃႈ ၵေႃႈလႆႈၵူတ်ႇထတ်းထူပ်းႁၼ်ဝႃႈ ယႃႈယႃဢၼ်ၼႆႉ ႁဵတ်းဢွၵ်ႇဢမ်ႇမႅၼ်ႈၸွမ်းၼင်ႇပိူင်တီႈ ဢၼ်တမ်းဝၢင်းဝႆႉ ဝႃႈႁဵတ်းၸိူင်ႉၼႆၶႃႈၼႃ။ ယႃႈယႃဢၼ်ၼႆႉတႄႉၵေႃႈ မၼ်းပဵၼ်ယႃတိတ်းတေႃႇ တၢင်းထႆးၶဝ်တေႁွင်ႉဝႃႈ ยาดมสมุนไพร ၼႆၶႃႈ။ မိၵ်ႈမၢႆၵေႃႈ တေလႆႈဝႃႈ ၸိုဝ်ႈသဵင်ယႂ်ႇ လိုဝ်းလင်ၶႃႈၼႃ။ သႅၼ်းဢၼ်မီးလွင်ႈၶွင်ႉၶမ်လႄႈ ဢၼ်ၸၢင်ႈပဵၼ်ၽေးၼႆႉ ပဵၼ်သႅၼ်းဢၼ်ႁဵတ်းဢွၵ်ႇမၢႆ 000332 ႁဵတ်းၸိူင်ႉၼႆၶႃႈဢေႃႈ။ သႅၼ်းၼႆႉၼႆႉၼႆႉ မၼ်းဢမ်ႇမႅၼ်ႈၸွမ်းၼင်ႇပိူင် တီႈဢၼ်တမ်းဝၢင်းဝႆႉသေ ပေႃးယဝ်ႉၵေႃႈ မၼ်းမီးလေႃးပႃး ၶဝ်ႁွင်ႉဝႃႈ ၸိူဝ်ႉမႅင်း ၸူႇလိၼ်ႇသီႇ ဢၼ်ၸၢင်ႈတိူဝ်ႉၶိူၵ်ႈတေႃႇပႃးယူႇလီၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၽူႈလႂ်ၽႂ်သေဢမ်ႇဝႃႈ တီႈဢၼ်ႁဵတ်းဢွၵ်ႇယႃတိတ်းတေႃႇသမုၼ်ၽႆး ဢၼ်ဢမ်ႇမႅၼ်ႈၸွမ်းၼင်ႇပိူင်ၼၼ်ႉ တေလႆႈဝႃႈႁဵတ်း ဢမ်ႇမႅၼ်ႈၸွမ်းၼင်ႇမၢႆမီႈမၢတ်ႉတႃ 58 ဝၵ်း 2 ၼႆသေၵေႃႈ ၸၢင်ႈၺႃးတူတ်ႈတၢမ်ၶွၵ်ႈ ထိုင် 2 ပီ လႄႈ မႂ်ငိုၼ်းထိုင် 200,000 ဝၢတ်ႇၼႆၶႃႈ။ သေလႄႈ ၵူၼ်းတီႈဢၼ်ၶၢႆၶႃႈၼေႃႈ ဢၼ်ၶၢႆၼႆႉသမ်ႉၼႆ တေၸၢင်ႈၺႃးတူတ်ႈတၢမ်ၼႆႉ ဢမ်ႇပူၼ်ႉ 6 လိူၼ် မႂ်ငိုၼ်း 50,000 ဝၢတ်ႇ ဢမ်ႇၼၼ်ၵေႃႈ တင်းတူၵ်းၶွၵ်ႈလႄႈတင်းမႂ်ငိုၼ်း ဝႃႈႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းပွင်ႇလႅင်းၸႅင်ႈၶၢဝ်ႇထိုင် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈၵၢၼ်တေသိုဝ်ႉၵိၼ်သိုဝ်ႉၸႂ်ႉ ယႃႈယႃသမုၼ်ၽႆးသေၵမ်း ဝႃႈၼင်ႇၼႆၼႆၶႃႈ။ ဢၼ်ၼႆႉပဵၼ်ၶၢဝ်ႇတွၼ်ႈၼိုင်ႈၶႃႈၼႃ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈဢေႃႈ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ယွၼ်းၼွမ်းထိုင် ၵဵဝ်ႇလူၺ်ႈလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇ ဝႃႈၼႆၶႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ၼၼ်ႉၵူၺ်းၼင်ႇၵဝ်ႇၶႃႈ ယူႇတီႈၶွမ်ႇပၼီႇသမုၼ်ၽႆးထႆး ႁူင်ထႆးၸမ်ၵတ်ႉၼႆၶႃႈဢေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶွမ်ႇပၼီႇသမုၼ်ၽႆးထႆး ႁူင်ထႆးၸမ်ၵတ်ႉ ယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း တင်းၼမ်တင်းလၢႆဝႃႈ ၸွမ်းၼင်ႇတၢင်းၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ ဢမ်ႇၼၼ်ၵေႃႈ တီႈႁွင်ႉဝႃႈ อย. လႆႈပိုၼ်ၽႄႈပိုၼ်ၽၢဝ်ႇၵႂႃႇၼၼ်ႉၼႆၶႃႈၼေႃႈ။ ယႃႈယႃဢၼ်တီႈႁူပ်ႉထူပ်းႁၼ်ဝႃႈ မၼ်းဢမ်ႇမႅၼ်ႈၸွမ်းၼင်ႇပိူင်ၼၼ်ႉၼႆ ပဵၼ်သႅၼ်းဢၼ်ႁဵတ်းဢွၵ်ႇမၢႆ 000332 ၼႆၶႃႈဢေႃႈ။ ဝၼ်းတီႈဢၼ်ႁဵတ်းဢွၵ်ႇၼႆႉ ပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2024၊ ဝၼ်းဢႃႇယုသဵင်ႈသမ်ႉ ပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2027။ ၵွပ်ႈပိူဝ်ႈၼၼ်လႄႈၼႆၼေႃႈ ဢၼ်ႁဵတ်းဢွၵ်ႇသႅၼ်းၼၼ်ႉၼႆႉ မၼ်းတေမီးယူႇတင်းသဵင်ႈတင်းမူတ်းၵေႃႈ 200,000 ဢွမ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ ယွၼ်းၵၼ်ႇတေႃးၼၼ်ႉၼႃႇၼေႃႈ ယွၼ်းၵၼ်ႇတေႃးတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ သေၵေႃႈ ၶဝ်ၼႆႉၵေႃႈ ပွင်ႇလႅင်းၸႅင်ႈၶၢဝ်ႇထိုင် ဢၼ်ပဵၼ်ပေႃႈၵႃႉမႄႈၶၢႆ တီႈဢၼ်ဢဝ်ၵႂႃႇၶၢႆ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ၸႂ်ႉတိုဝ်းယႃႈယႃၼူမ်ၶဝ်ယူႇၼႆႉၼႆ သူင်ႇၶိုၼ်းလႆႈၼႆၶႃႈၼေႃႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ ယိၼ်းလီ တီႈတေႁပ်ႉၶိုၼ်းၵုၼ်ႇၵႃႉတၢင်းၶၢႆသေ ပေႃးယဝ်ႉၵေႃႈ တေဢဝ်ငိုၼ်းပၼ်ၶိုၼ်းၼႆၶႃႈ။ ပေႃးယဝ်ႉၵေႃႈ တေသူင်ႇဢၼ်တဝ်ႈယႃဢွမ်ႇယႃဢၼ်မႂ်ႇၼႆႉပၼ် ဝႃႈႁဵတ်းၸိူင်ႉၼင်ႇၼႆၼႆၶႃႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ ယွၼ်းၼွမ်းၵၼ်ႇတေႃးထိုင် ပေႃႈၵႃႉမႄႈၶၢႆ လႄႈတင်းၵူၼ်းဝၢၼ်ႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈၼႆႉ။ ပိူင်ပဵၼ်လွင်ႈၼႆႉ ၶဝ်ၼႆႉၵေႃႈ တေဢဝ်ႁဵတ်းပဵၼ်တွၼ်ႈသွၼ်ယႂ်ႇလူင်သေ မိူဝ်းၼႃႈတေဢမ်ႇႁႂ်ႈပဵၼ်ထႅင်ႈ လႄႈတေၶပ်းၶိုင်ႁႂ်ႈမၼ်းလီလိူဝ်ဢွၼ်တၢင်းလိူဝ်သေၵဝ်ႇၵႂႃႇယူႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃ။ ပီႈၼွင်ႉၶႃႈ တူၺ်းၶႃႈလူး တီႈႁိူၼ်းပီႈၼွင်ႉၶႃႈ ၸွင်ႇမီးၶႃႈ ယႃႈၼူမ်ဢၼ်ၼႆႉ။ ပေႃႈထဝ်ႈမႄႈၵႄႇ ပေႃႈထဝ်ႈမႄႈထဝ်ႈ ပီႈၼွင်ႉၶႃႈလူး ၸွင်ႇမီးၶႃႈ ယႃႈယႃဢၼ်ၼႆႉၼႆၶႃႈၼေႃႈ။ ၾၢင်ႉတူၺ်းၼႆၶႃႈ။ ပေႃးဝႃႈပဵၼ်တၢင်ႇသႅၼ်းတႄႉၵေႃႈ ဢမ်ႇပဵၼ်သင်ၶႃႈၼႃ။ ဢၼ်တီႈမၼ်းမီးလွင်ႈၶွင်ႉၶမ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်သႅၼ်းတီႈဢၼ်ႁဵတ်းဢွၵ်ႇ ၶဝ်လႆႈတႅမ်ႈဝႆႉၶႃႈဢေႃႈ ပီႈၼွင်ႉႁဝ်း တီႈဢွမ်မၼ်းၼၼ်ႉၶႃႈၼႃ။ ၵႂၢမ်းထႆးၶဝ်တေႁွင်ႉဝႃႈ วันที่ผลิต ဝၼ်းႁဵတ်းဢွၵ်ႇမၼ်းၼၼ်ႉၶႃႈၼႃ ပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2024 ဝၼ်းမူတ်းဢႃႇယု ပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2027 ၼႆၶႃႈၼေႃႈ။ ပေႃးဝႃႈပဵၼ်သႅၼ်းၼႆတႄႉၵေႃႈ မၼ်းပဵၼ်သႅၼ်းတီႈဢၼ်ၸၢင်ႈတိူဝ်ႉၶိူၵ်ႈပၢႆးယူႇလီၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈၶဝ် တေလႆႈႁပ်ႉႁူႉ လႄႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃ။ ယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။